ၶၢဝ်ႇ မိူဝ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ႁႅင်းၵၢၼ်ၸိူဝ်းမႃးႁဵတ်းၵၢၼ်မိူင်းထႆးၶႃႈၼႃႇ ပဵၼ်ႁႅင်းၵၢၼ်မိူင်းႁူမ်ႈတုမ်မျၢၼ်ႇမႃႇၼႆလႄႈ လႆႈလုတ်ႈႁၢမ်းၵၢၼ်တူၵ်းၵၢၼ်ဝႆႉ တင်းမူတ်းၼႆႉ မီးယူႇ 1450 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပႆႇထွမ်ႇၶၢဝ်ႇၼႆၶႃႈၶႃႈ ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်ႈၶဝ်တင်းသဵင်ႈယူႇၶႃႈ။ ယွၼ်းႁႂ်ႈပီႈၼွင်ႉၶဝ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၶႃႈၼေႃႈ။ လႄႈ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၸွႆႈၼဵၵ်းတိတ်းတၢမ်း ၼဵၵ်းၾေႃးလူဝ်းပၼ်ၽွင်ႈၶႃႈၼႃႈ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉတႄႉၶႃႈၼႃႈ ပဵၼ်တီႈမိူင်းၸိုင်ႈထႆးၶႃႈ တီႈၸႄႈဝဵင်းၽဵတ်ႉပူႇရီႇၼႆသေ ႁူင်းၵၢၼ်ဢၼ်ၼိုင်ႈ မီးၸိုဝ်ႈဝႃႈ ၶႄႇၵွၼ်းၼႆၼၼ်ႉၶႃႈၼႃႈ ပဵၼ်ႁူင်းၵၢၼ်ဢၼ်ႁဵတ်းသၢင်ႈဢွင်ႇၶႅပ်းၶူၺ်ႇဝီႇတီႇဢူဝ်ႇၶႃႈၼႃႈ ဢဝ်ၶႅပ်း 4D ၼၼ်ႉၶႃႈၼႃႈၼေႃႈ ဢၼ်ပဵၼ်ၶႅပ်းမူၼ်းမူၼ်းၼၼ်ႉၶႃႈၼႃႈ ဢၼ်ႁဝ်းၶႃႈဢဝ်ၵႂႃႇၶူၺ်ႇဝီႇတီႇဢူဝ်ႇၼၼ်ႉၶႃႈၼေႃႈ ပဵၼ်ႁူင်းၵၢၼ်ၸိူင်ႉၼၼ်သေၼႆ ၵူၺ်းၵႃႈဝႃႈ ႁူင်းၵၢၼ်ၼႆႉၼႆ တေပိၵ်ႉဢိုတ်းႁူင်းၵၢၼ်ၼႆၵေႃႈ ဢမ်ႇမွၵ်ႇလၢတ်ႈ ဢမ်ႇလၢတ်ႈလူင်ႈၼႃႈ တီႈၵူၼ်းႁဵတ်းၵၢၼ်ၼႆလႄႈ ဝၢႆးသေ ၼႂ်းဝၼ်းထီႉ 30 ဝၼ်း လိူၼ်ထီႉ 9 ၼၼ်ႉၼႆၵေႃႈ ၶဝ်လႆႈပိၵ်ႉႁူင်းၵၢၼ်ၵႂႃႇ ၶဝ်လႆႈၵိုတ်းလိုဝ်ႈလွင်ႈၸၢင်ႈၵူၼ်းႁဵတ်းၵၢၼ်ၵႂႃႇၼႆလႄႈ ႁဵတ်းႁႂ်ႈၵူၼ်းႁႅင်းၵၢၼ်မိူင်းႁူမ်ႈတုမ်မျၢၼ်ႇမႃႇ တင်းမူတ်းၼႆႉ မီးယူႇ 1450 ၵေႃႉ မီးလွင်ႈယၢပ်ႇၽိုတ်ႇဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႈ ဝၢႆးသေပဵၼ်ပၼ်ႁႃၸိူင်ႉၼႆယဝ်ႉၼႆ ႁႅင်းၵၢၼ်ၶဝ်ၵေႃႈ ႁူမ်ႈတူဝ်ၵၼ်သေၶႃႈၼႃႈ သူင်ႇတူဝ်တႅၼ်းၵႂႃႇတီႈလုမ်းၽၢႆႇၸတ်းၵၢၼ် ၼႂ်းမိူင်းၸိုင်ႈထႆးၶႃႈၼေႃႈ။ ဢၼ်ၼႆႉၵေႃႈၼႆ ႁႂ်ႈမႃးငူပ်ႉငီႉပၼ်ၵၼ်တင်းတီႈၶွမ်ႇပၼီႇ ဢၼ်ႁဵတ်းသၢင်ႈၶႅပ်း 4D ၼႆႉၶႃႈၼႃႈ ႁႂ်ႈမႃးယေႃႇပၼ် ၵႃႈတွပ်ႇတႅၼ်း ၵႃႈဢၼ်ဢမ်ႇလႆႈလၢတ်ႈလူင်ႈၼႃႈၼၼ်ႉၶႃႈၼႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းၸိုင်ႈထႆးၼႆႉ မီးပၵ်းပိူင်ဝႆႉဝႃႈ သင်ၸိူဝ်ႉဝႃႈ ၸဝ်ႈၼၢႆးတေလိူၵ်ႈၸၢင်ႈၼႆ သင်ၸိူဝ်ႉဝႃႈ ပေႃႈလဵင်ႉတေၵိုတ်းလိုဝ်ႈလွင်ႈၸၢင်ႈၵၢၼ်ငၢၼ်း ပေႃးၼႆၸိုင် တေလႆႈလၢတ်ႈလူင်ႈၼႃႈဝႆႉ 15 ဝၼ်း တီႈဢေႇမၼ်း 15 ဝၼ်းၶႃႈၼႃႈ။ သင်ၸိူဝ်ႉဝႃႈ ဢမ်ႇလၢတ်ႈလူင်ႈၼႃႈၼႆ တေလႆႈပၼ်ငိုၼ်းၵႃႈတွပ်ႇတႅၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈၼႆ ၵူၼ်းၸိူဝ်းႁႅင်းၵၢၼ်ၼႆႉၵေႃႈၼႆ ႁူမ်ႈတူဝ်ၵၼ်သေ ပႂ်ႉဝႆႉၼၼ်ႉၶႃႈၼေႃႈ ပႂ်ႉႁွပ်ႈဝႆႉ ဢၼ်ပဵၼ်ၽူႈၸတ်းၵၢၼ်ၸိူဝ်းၼၼ်ႉၵေႃႈ ဢမ်ႇလႆႈၸၢင်ႈဢွၵ်ႇၵႂႃႇတၢင်းၼွၵ်ႈၶႃႈၼႃႈ။ ဢၼ်ၼႆႉၵေႃႈ ၵူၼ်းႁႅင်းၵၢၼ်ၶဝ် ၼႄၵၢင်ၸႂ်ၼၼ်ႉၶႃႈၼႃႈၼေႃႈ။ ဝၢႆးသေလႆႈၵိူတ်ႇပဵၼ်မႃးၸိူင်ႉၼႆယဝ်ႉၼႆ ၽူႈၸတ်းၵၢၼ် ၽူႈပွင်ၵၢၼ်ၶဝ်ၵေႃႈ လႆႈၶိုၼ်းမႄးလၢတ်ႈပၼ်တီႈၵူၼ်းႁဵတ်းၵၢၼ်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ တေသၢႆႈတႅၼ်းပၼ်ၶိုၼ်း ငိုၼ်းၵႃႈတွပ်ႇတႅၼ်းၶႃႈ ၼႂ်းဝၼ်းထီႉ 3 ဝၼ်း တေႃႇပေႃးထိုင်ဝၼ်းထီႉ 30 ၼႂ်းလိူၼ်ထီႉ 10 ၼႆႉၼႆသေ ဝႃႈၼၼ်သေတႃႉ ၵူၺ်းၵႃႈဝႃႈ ႁႅင်းၵၢၼ်ၶဝ်တႄႉၵေႃႈ ဢမ်ႇၽွမ်ႉၸွမ်းၶႃႈ။ ၵွပ်ႈပိူဝ်ႈဝႃႈ သင်ၸိူဝ်ႉဝႃႈ ၽႄၵၼ်ၵႂႃႇယဝ်ႉၼႆ သမ်ႉတေလႆႈငိုၼ်းၸိူင်ႉႁိုဝ်လႃႇၼႆ ၼၼ်ႉၵေႃႈပဵၼ်လွင်ႈဢၼ်ယၢပ်ႇၼၼ်ႉၶႃႈၼႃႈၼေႃႈ။ ႁႅင်းၵၢၼ်ၶဝ်တႄႉ ၶႂ်ႈႁႂ်ႈတၢင်းၽၢႆႇ တၢင်းၶွမ်ႇပၼီႇၶဝ် ယေႃႇပၼ်ၵႃႈတွပ်ႇတႅၼ်းၼႆႉ ၼႂ်းဝၼ်းထီႉ 30 ဝၼ်း ၼႂ်းဝၼ်းထီႉငိုၼ်းလိူၼ်ဢွၵ်ႇလႄႈတင်း ယဝ်ႉၵေႃႈ ႁႂ်ႈပၼ်ငိုၼ်းလိူၼ်ဢွၵ်ႇ ယဝ်ႉၵေႃႈ ပၼ်ငိုၼ်းၵႃႈတွပ်ႇတႅၼ်း ၸွမ်းမိူဝ်ႈလဵဝ်ၵၼ် ဝႃႈၼင်ႇၼႆၶႃႈဢေႃႈ။ ၽူႈမၢႆ ၸိူဝ်းပဵၼ်ၽူႈမၢႆ ဢၼ်ႁဵတ်းၵၢၼ်ၼႂ်းႁူင်းၵၢၼ်ၼၼ်ႉတႄႉၶႃႈၼႃႈ လၢတ်ႈဝႃႈ ႁႂ်ႈၵူၼ်းႁဵတ်းၵၢၼ်ၸိူဝ်းဢၼ်မီးပၢၼ်ႇ မၢႆပၢၼ်ႇၸိူဝ်းၼၼ်ႉၵေႃႈၼႆ တေဢူၼ်းပၼ်တၢင်းပၢၼ်ႇ။ ၵူၼ်းႁဵတ်းၵၢၼ်ၸိူဝ်းဢမ်ႇမီးပၢၼ်ႇၼႆၵေႃႈ ႁႂ်ႈမႃးထုၵ်ႇဢဝ်လႆႈတီႈလုမ်းႁူင်းၵၢၼ်ၼႆသေတႃႉ ၵူၺ်းၵႃႈဝႃႈ ၵူၼ်းမိူင်းတႄႉ ဢမ်ႇၽွမ်ႉၸွမ်း ဝႃႈၼင်ႇၼႆၶႃႈဢေႃႈ။ ဢမ်ႇၽွမ်ႉၸွမ်းၼႆသေၵေႃႈ ဢမ်ႇပၼ်ၶဝ် ဢမ်ႇပၼ်ၽူႈမၢႆၶဝ် ဢမ်ႇပၼ်ၽူႈၸတ်းၵၢၼ်ၶဝ် ဢွၵ်ႇၵႂႃႇတၢင်းၼွၵ်ႈၶႃႈၼႃႈ။ ဢမ်ႇပၼ်ၶီႈ ဢမ်ႇပၼ်ယဵဝ်ႈ ဢမ်ႇပၼ်ၵိၼ်ၼမ်ႉ ဢမ်ႇပၼ်ၵိၼ်ၶဝ်ႈသင်ၼၼ်ႉၶႃႈၼႃႈၼေႃႈ။ ၶဝ်ႁႄႉဝႆႉမူတ်းမူတ်း ဢမ်ႇပၼ်ဢွၵ်ႇၵႂႃႇတၢင်းလႂ်။ ယဝ်ႉၵေႃႈ တွၼ်ႈတႃႇၸုမ်းၽၢႆႇၸွႆႈထႅမ်ၶဝ်တေမႃးၼႆၵေႃႈ တေမႃးၵႄႈလိတ်ႈပၼ်ၼႆၵေႃႈ ဢမ်ႇပၼ်ၶဝ်ႈၶႃႈၼႃႈ။ ပဵၼ်ၸိူင်ႉၼႆဝႆႉဢေႃႈ။ လိူဝ်သေၼၼ်ႉၶႃႈၼႃႈ တီႈႁူင်းၵၢၼ်ၶႄႇၵွၼ်းၼႆႉၶႃႈၼႃႈ ႁူင်းၵၢၼ်ႁဵတ်းဢွၵ်ႇၶႅပ်း 4D ၼႆႉၶႃႈၼေႃႈ မိူဝ်ႈဢွၼ်တၢင်းၵေႃႈၼႆ ယၢမ်ႈမီးလွင်ႈၵိုတ်းလိုဝ်ႈလွင်ႈၸၢင်ႈၵူၼ်းႁဵတ်းၵၢၼ်ၼႆႉ 5000 ၵေႃႉၶႃႈၼႃႈ။ မိူဝ်ႈၼၼ်ႉတႄႉၼႆ ၶဝ်ယၢမ်ႈလႆႈလၢတ်ႈလူင်ႈၼႃႈဝႆႉတႃႇ 3 လိူၼ် ယဝ်ႉၵေႃႈ ၸင်ႇၵွႆႈၵိုတ်းလိုဝ်ႈလွင်ႈၸၢင်ႈၵၢၼ်ငၢၼ်းၵၼ်ၵႂႃႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပွၵ်ႈၼႆႉသမ်ႉၼႆ ၶဝ်တေၵိုတ်းလိုဝ်ႈလွင်ႈၸၢင်ႈၵၢၼ်ငၢၼ်းၵၼ်ၼႆႉ ဢမ်ႇလႆႈလၢတ်ႈလူင်ႈၼႃႈၼႆႉ ပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇၵူၼ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈၼႆ ၵူၼ်းႁဵတ်းႁႅင်းၵၢၼ်ၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၸၢတ်ႈပၢၼ်ႁႅင်းၵၢၼ်ၼႂ်းမိူင်းထႆးဢေႃႈၶႃႈၼေႃႈ။ ယူႇမိူင်းႁဝ်းၵေႃႈပဵၼ်ပၢင်တိုၵ်း ပၢင်သိုၵ်း ပၢင်သိူဝ် ယူႇဢမ်ႇလႆႈ ႁႃႁဵတ်းၵၢၼ်ယၢပ်ႇၼႆလႄႈ မႃးမိူင်းထႆးၵေႃႈ ၵုမ်ႇဝႃႈပဵၼ်လွင်ႈၼၼ်ႉလွင်ႈၼႆႉၼႆၵေႃႈ ဢၼ်လႂ်ၵေႃႈ ပဵၼ်လွင်ႈယူႇယၢပ်ႇတွၼ်ႈတႃႇႁႅင်းၵၢၼ်တႄႉတႄႉၶႃႈၼႃႈ။ ဢၼ်ၼႆႉၵေႃႈ ပွင်ႇၸႂ်ထိုင် ႁၼ်ၸႂ် ႁၼ်ထိုင်ၵၢင်ၸႂ်ၵၼ်ၵူႈၵေႃႉယူႇၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၶႃႈၼႃႈ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၼဵၵ်းတိတ်းတၢမ်း သင်ၸိူဝ်ႉဝႃႈပႆႇလႆႈတိတ်းတၢမ်းၶႃႈၼေႃႈ ၸွႆႈၼဵၵ်းတိတ်းတၢမ်း ၼဵၵ်းယုၵ်ႉၼိဝ်ႉမိုဝ်းပၼ်ၽွင်ႈၶႃႈၼႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။ ၶၢဝ်ႇ ၵူၼ်းမိူင်းဝဵင်းမူႇၸေႊ ဢမ်ႇႁၼ်လီၵမ်ႉထႅမ် ၵဵဝ်ႇၵပ်းလူၺ်ႈလွင်ႈဢၼ် လုမ်းႁွင်ႈၵၢၼ်ၽၢႆႇတီႈလိၼ် ၵႂႃႇတတ်းတီႈလိၼ် ၼႃႈလိၼ်သႃႇသၼႃႇ တီႈလွႆတိုင်ၶမ်းၼၼ်ႉသေ ယဝ်ႉၵေႃႈ ၸႅၵ်ႇၶၢႆပၼ် လဝ်းပၢၼ်းၶႄႇၶဝ်ၼႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းမူႇၸေႊ ဢမ်ႇႁၼ်လီၼႆ တေမႃးလူဢၢၼ်ႇၼႄပၼ်ပီႈၼွင်ႉၶဝ်ၵႂႃႇၶႃႈ။ ဢွၼ်တၢင်းသုတ်းၼႆႉ ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇသဵင်ၶၢဝ်ႇသၢႆႁိူဝ်ႈႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶဝ် တူဝ်ၸႂ်သွင်ပႃး ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ လႆႈႁၼ်ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းမူႇၸေႊၶႃႈၼေႃႈ တူင်ႉၼိုင်ဢွၵ်ႇမႃး လွင်ႈဝႃႈဢမ်ႇလႆႈၸႂ် ဢမ်ႇႁၼ်လီ ၼိူဝ်လွင်ႈလၢႆးႁဵတ်းသၢင်ႈ ဢၼ်လုမ်းႁွင်ႈၵၢၼ်ၽၢႆႇတီႈလိၼ် ၸႄႈဝဵင်းမူႇၸေႊၶႃႈၼႃႇ မီႇသိၼ်းယူင်းၶႃႈၼေႃႈ ႁူမ်ႈၵၼ်တင်း ၽူႈၵွၼ်းပွၵ်ႉလၢႆလၢႆၵေႃႉၶႃႈၼႃႇ ယဝ်ႉၵေႃႈ ၵႂႃႇၸၢင်ႈဢဝ်မႃး ၶွမ်ႇပၼီႇၶုတ်းလိၼ်ၼႆလႄႈ မႃးထုၺ်တီႈလိၼ် တီႈၸႄႈဝဵင်းမူႇၸေႊၶႃႈၼေႃႈ ၼႂ်းတီႈသၼ်လွႆတိုင်းၶမ်းၶႃႈၼႃႇ ဢၼ်ပဵၼ်ပိုၼ်ႉတီႈၼႃႈလိၼ်သႃႇသၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇႁၼ်လီၼႆလႄႈ ၸင်ႇဝႃႈ မီးလွင်ႈ တူင်ႉၼိုင်သၢၼ်ၶတ်းဢွၵ်ႇမႃးၼၼ်ႉၶႃႈၼႃႇ။ လွင်ႈဢၼ်လႆႈႁၼ်ၶဝ်ထုၺ်လိၼ်မႃးတႄႉ လႆႈႁၼ်မႃးတင်ႈတႄႇၼႂ်းလိူၼ်ထီႉ 9 ၼၼ်ႉယဝ်ႉ ဝႃႈၼင်ႇၼႆၶႃႈ။ တီႈသၼ်လွႆတိုင်းၶမ်းၼႆႉၶႃႈၼႃႇ ပဵၼ်ၼႃႈလိၼ်သႃႇသၼႃႇၶႃႈၼေႃႈ။ ၼိူဝ်သၼ်လွႆတိုင်းၶမ်းၼၼ်ႉသမ်ႉၼႆ မီးထၢတ်ႈၸႅတ်ႈၵွင်းမူး ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ၵႂႃႇတႄႇသၢင်ႈဝႆႉၶႃႈၼႃႇ ဢၼ်မီးၸိုဝ်ႈဝႃႈ သပိင်ႇၺုၸုမ်ႈမိူင်း ဢၼ်ၼႆႉပဵၼ်ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ၵႂႃႇတႄႇသၢင်ႈၵွင်းမူးဝႆႉၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈၼႄဝႃႈ လွင်ႈဢၼ်ၶဝ်မႃးထုၺ်တီႈလိၼ်ၼႆႉ တိုၼ်းဝႃႈဢမ်ႇႁၼ်လီ။ ၵူၺ်းၵႃႈ တီႈလိၼ်ဢၼ်ၶဝ်တေမႃးထုၺ်ၼႆႉ ပဵၼ်ၼႃႈလိၼ်သႃႇသၼႃႇၼႆလႄႈ သင်ၸိူဝ်ႉဝႃႈၶဝ်မႃးထုၺ်သေ ႁဵတ်းပိုၼ်ႉတီႈဝတ်ႉဝႃးၽႃသိူဝ်ႇ ႁဵတ်းသၢင်ႈတီႈဢႅဝ်ႇလႄႇ ႁဵတ်းသၢင်ႈတီႈဢႅဝ်ႇလႄႇ ပေႃးဝႃႈၼႆၸိုင် ၼႆႉၵေႃႈပဵၼ်လွင်ႈလီၶႃႈၼႃႇ။ ၵူၺ်းၵႃႈဝႃႈ ၶဝ်သမ်ႉဢမ်ႇၸႂ်ႈၸိူင်ႉၼၼ် သမ်ႉတေမႃးဢဝ် ထုၺ်တီႈလိၼ် ယဝ်ႉၵေႃႈ တတ်းၶၢႆပၼ်လဝ်ႈပၢၼ်ႇၶႄႇၶဝ်ဝႃႈ ၸိူဝ်းၼႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ တိုၼ်းဝႃႈသၢၼ်ၶတ်းလႄႈ တိုၼ်းဝႃႈဢမ်ႇႁၼ်လီၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။